ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈၶႃႈၼေႃႈ။ တီႈၼႂ်းၶလိပ်ႉႁဝ်း ၼႂ်းဝီႇတီႇဢူဝ်ႇႁဝ်းၼႆႉ တေမႃးႁဵတ်းၼႄ လၢႆးပိၵ်ႉၶွမ်ႇမႅၼ်ႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၽူတ်ႉဢၼ်ႁဝ်းဢမ်ႇၶႂ်ႈပိူၼ်ႈမႃးၶွမ်ႇမႅၼ်ႉႁိုဝ် ႁဝ်းၶႂ်ႈပိၵ်ႉပႅတ်ႈႁိုဝ်ၼႆ မၼ်းၵေႃႈ ႁဝ်းၶႂ်ႈသေၵေႃႉၵေႃႉ ႁဝ်းဢမ်ႇၶႂ်ႈပိူၼ်ႈမႃးၶွမ်ႇမႅၼ်ႉလႆႈၵူႈၵေႃႉႁိုဝ် ႁဝ်းၶႂ်ႈႁႂ်ႈဢူၺ်းၵေႃႉႁဝ်းလၢႆလၢႆၵူၺ်း မႃးၶွမ်ႇမႅၼ်ႉလႆႈၼႆၶႃႈၼေႃႈ။ ႁဝ်းတေႁဵတ်းႁိုဝ်ၼႆၶႃႈၼေႃႈ။ ႁဝ်းတေမႃးႁဵတ်းၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ၶဝ်ႈၼႂ်းၾဵတ်ႉပုၵ်ႉႁဝ်းၶႃႈၼေႃႈ။ ၶဝ်ႈၼႂ်းၾဵတ်ႉပုၵ်ႉႁဝ်းၶႃႈ။ ၶဝ်ႈၼႂ်းၾဵတ်ႉပုၵ်ႉသွင်ဢၼ်ၶႃႈၼေႃႈ။ ၶဝ်ႈၵႂႃႇၶႃႈၼႃႈ။ ၶဝ်ႈၵႂႃႇတီႈ ႁဝ်းၶႂ်ႈႁဵတ်းဢၼ်လႂ်ၵေႃႈၼႃႈ ယူႇတီႈႁဝ်းၶႂ်ႈႁဵတ်း ပူတ်ႉႁဝ်းဢၼ်လႂ် ပူတ်ႉႁဝ်းဢၼ်ႁဝ်းတၢင်ႇလူင်းၵႂႃႇ ႁဝ်းၶႂ်ႈဢဝ်ပိၵ်ႉဢၼ်လႂ်ၼႆၶႃႈၼေႃႈ။ မၼ်းတေၶႃႈၼႆႉ ၼႆႉၶႃႈတၢင်ႇဝႆႉၶႃႈၼေႃႈ။ မၼ်းတေၼႃႈ ၶႃႈၶႂ်ႈပိၵ်ႉဢၼ်ၼၼ်ႉၼႆၶႃႈၼေႃႈ။ ယႃႇႁႂ်ႈပိူၼ်ႈၶွမ်ႇမႅၼ်ႉၼႆ ႁဝ်းတဵၵ်းၶဝ်ႈ ပေႃးမႃးထိုင်တီႈၼႆႈ ၼဵၵ်းၼႆႉၶႃႈၼႃႈ။ တဵၵ်းတီႈသၢမ်တုမ်ႇတီႈၼႆႈၶႃႈၼႃႈ။ တီႈၼႆႈၼႆႉၶႃႈ တီႈႁၼ်ၶႃႈၼႃႈ။ ႁဝ်းတဵၵ်းၶဝ်ႈသေၼႆႉၶႃႈ ၵမ်းၼႆႉတေမႃးထိုင်ဢၼ်ၼႆႉ တေလႆႈႁၼ် ဝႃႈႁဝ်းတေပိၵ်ႉၶွမ်ႇမႅၼ်ႉၼႃႈ တေမီးၵႃႈၼႆႉၶႃႈၼႃႈ။ Who can comment on your post ၼႆႉၼႃႈ။ Who can comment ႁဝ်းတဵၵ်းၶဝ်ႈတီႈၼႆႈၶႃႈ။ ၽႂ်တေ ႁဝ်းၶႂ်ႈႁႂ်ႈၽႂ်ၶွမ်ႇမႅၼ်ႉၽူတ်ႉႁဝ်းလႆႈၼႆၶႃႈၼႃႈ။ ႁဝ်းတဵၵ်းၶဝ်ႈၵႂႃႇၶႃႈ။ ၼႆႉ တေၶိုၼ်ႈမႃးမိူၼ်ၼႆၶႃႈၼေႃႈ။ တေၶိုၼ်ႈမႃးၼႆႉ ဢၼ်ၼႆႉ တၢင်းၼိူဝ်သုတ်းၼႆႉ တေပဵၼ် ပပ်ႉလိၵ်ႉ ၶႃႈၼႃႈ၊ ၵူႈၵေႃႉၶႃႈၼႃႈ။ ၼႂ်းၵူၼ်းဢၼ်ၸႂ်ႉၾဵတ်ႉပုၵ်ႉၼႆႉ ၶဝ်တေၶွမ်ႇမႅၼ်ႉလႆႈၵူႈၵေႃႉၶႃႈၼႃႈ။ ပေႃးမႃးထႅဝ်သွင်ၼႆႉၶႃႈၼႃႈ၊ ပေႃးမႃးထႅဝ်သွင် ထႅဝ်သွင်ၼႆႉ သမ်ႉတေပဵၼ် Friend and established followers ၼႆႉ တေပဵၼ် ၵူၼ်းဢၼ်ပဵၼ်ဢူၺ်းၵေႃႉႁဝ်းၼႂ်းၽဵတ်ႉလႄႈ ၵူၼ်းဢၼ်ၾေႃးလူဝ်းႁဝ်းဝႆႉၵူၺ်းၶႃႈ။ တေ ပေႃးႁဝ်းလိူၵ်ႈဢၼ်ၼႆႉၶႃႈၼႃႈ၊ ပေႃးႁဝ်းလိူၵ်ႈဢၼ်ၼႆႉ တေမႃးၶွမ်ႇမႅၼ်ႉလႆႈႁႂ်ႈႁဝ်း ၼႂ်းၽူတ်ႉႁဝ်း။ ယဝ်ႉၵေႃႈ မၢႆသၢမ်ၼႆႉ သမ်ႉတေပဵၼ် ၼႆႉတေပဵၼ်ၼႆၶႃႈၼေႃႈ၊ ဢူၺ်းၵေႃႉလၢႆလၢႆၶႃႈၼႃႈ၊ ၵူၼ်းဢၼ်ပဵၼ်ႁဝ်းဢူၺ်းၵေႃႉၵၼ်ၵေႃႈ တေၶွမ်ႇမႅၼ်ႉလႆႈၼႂ်းၾဵတ်ႉပုၵ်ႉႁဝ်းၶႃႈၼေႃႈ။ ဢၼ်တႂ်ႈသုတ်းၼႆႉသမ်ႉ တေပဵၼ် Profile and page you mention ၼႆႉ လိူဝ်သေဝႃႈ ၵူၼ်းသေၵေႃႉၵေႃႉၼၼ်ႉ ၽဵတ်ႉသေ ဢၼ်ၼၼ်ႉၶႃႈၼေႃႈ၊ ဢၼ်ႁဝ်းမႅၼ်ႇသျိၼ်းဝႆႉၶဝ်ၸိူဝ်းၼၼ်ႉၵေႃႈ ဢၼ်တေၶွမ်ႇမႅၼ်ႉလႆႈ၊ ပေႃးႁဝ်းမႅၼ်ႇသျိၼ်းသေၵေႃႉၵေႃႈ ၶဝ်တေၶွမ်ႇမႅၼ်ႉလႆႈသေၵေႃႉ တေမီးၽႂ်ၶွမ်ႇမႅၼ်ႉၶႃႈ။ ပေႃးႁဝ်းလိူၵ်ႈဢၼ်ၼႆႉၶႃႈၼႃႈ၊ ပေႃးႁဝ်းလိူၵ်ႈဢၼ်ၼႆႉၼႆႉ ပေႃးႁဝ်းမႅၼ်ႇသျိၼ်းဝႆႉ ၵေႃႉၼႆႉၵေႃႉၼႆႉ မၼ်းတေႁဝ်းယိူင်းၸူးသေၵေႃႉၵေႃႉဝႃႈ ႁဝ်းၵေႃႉၼႆႉၵေႃႉၼႆႉ ႁဝ်းၶႂ်ႈဝႃႈၸိူင်ႉၼၼ်ၸိူင်ႉၼႆ။ ပေႃးႁဝ်းမႅၼ်ႇသျိၼ်းဝႆႉၸိူင်ႉၼၼ်ၼႆ ႁဝ်းလိူၵ်ႈဢၼ်ၼႆႉတႄႉၵေႃႈ ၵေႃႉၼၼ်ႉတႄႉ တေၶွမ်ႇမႅၼ်ႉလႆႈၶႃႈ။ လႄႈတၢင်ႇၵေႃႉ တေၶွမ်ႇမႅၼ်ႉလႆႈၶႃႈ။ ပေႃးႁဝ်းမႅၼ်ႇသျိၼ်းဝႆႉသင်သေၵေႃႉၵေႃႈ တေၶွမ်ႇမႅၼ်ႉလႆႈၵေႃႉၶႃႈၼႃႈ။ ဢေႃႈၶႃႈ ၼႆႉပဵၼ်လၢႆးပိၵ်ႉၶွမ်ႇမႅၼ်ႉ ၼၼ်ႉၵေႃႈ ႁဝ်းၶႂ်ႈလႆႈ ႁဝ်းၶႂ်ႈႁႂ်ႈဢၼ်ၼၼ်ႉၸဝ်ႈ ၼႂ်းယၢင်ႇသင် ႁႂ်ႈၶွမ်ႇမႅၼ်ႉလႆႈၼႂ်းႁဝ်းၼႆႉ ၼႆႉပဵၼ်လွၵ်းလၢႆးမၼ်းၶႃႈၼေႃႈ။ ဢေႃႈၶႃႈ ယင်းမႃးတေမီးၽွၼ်းလီတႃႇ ပီႈၼွင်ႉဢူၺ်းၵေႃႉၶဝ်ၶႃႈၼေႃႈ။ ၸႂ်ႈပႆႇႁူႉၵေႃႈ ပေႃးႁူႉၸွမ်းၼႃႈၶႃႈ။ မီးၼင်ႇၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ။